ႁူမ်ႈပွင်းလေႃးၵၼ် တူဝ်ၼပ်ႉမၢႆၾူင်း မီးမင်ႇၵလႃႇ လႄႈ တီႈပွင်ႇတူဝ်ၼပ်ႉလီ ထွမ်ႇတၢင်းၼႆႉၶႃႈ။ ႁူမ်ႈပွင်းလေႃးၵၼ် ၼႃႇႁႃႉ တူဝ်ၼပ်ႉမၢႆၾူင်း မီးမင်ႇၵလႃႇ လႄႈ တီႈပွင်ႇတူဝ်ၼပ်ႉ တီႈလီတီႈသုတ်း မီးတူဝ်ၼပ်ႉဢီႈသင်ၽွင်ႈ ႁဝ်းမႃးတူၺ်းၸွမ်းၵၼ်ၶႃႈ။ ပၵ်းပိူင်ၵၢၼ်ႁူမ်ႈပွင်းလေႃးၵၼ် ၼမ်းဢဝ်တူဝ်ၼပ်ႉ ၼႂ်းမၢႆၾူင်းၵူႈတူဝ်တူဝ် မႃးပွင်းလေႃးၵၼ်။ တေမီးလၢႆတူဝ်ၵေႃႈယဝ်ႉ ဢဝ်မႃးပွင်းလေႃးၵၼ် ၼႃႇ။ ၵွပ်ႈပိူဝ်ႈဝႃႈ တၢင်းၵမ်ႇၽႃႇၼႆႉ မၢင်တီႈၵေႃႈတေမီးႁူၵ်းတူဝ် မီးၸဵတ်းတူဝ် မီးပႅတ်ႇတူဝ် ၵဝ်ႈတူဝ် 10 တူဝ် မၢင်တီႈမီးပဵၼ် 11 တူဝ်ၵေႃႈမီး ၼႃႇႁႃႉ။ ႁဝ်းမႃးပွင်းလေႃးၵၼ်ၵူႈတူဝ် ယဝ်ႉႁႂ်ႈတူၺ်း ၼႃႇႁႃႉ တူဝ်ၼပ်ႉဢၼ်ႁဝ်းပွင်းလေႃးၵၼ်ၼၼ်ႉယဝ်ႉၼႆႉ ႁဝ်းႁႂ်ႈတူၺ်းဝႃႈ ပွင်းလေႃးၵၼ်ယဝ်ႉ ဢွၵ်ႇမႃးလႆႈၵႃႈႁိုဝ် ၼႃႇ။ သင်ဝႃႈပွင်းလေႃးၵၼ်ယဝ်ႉ ဢွၵ်ႇမႃးလႆႈ 14 ၼႃႇ ႁဵတ်းႁႂ်ႈႁူႉဝႃႈ ၵူၼ်းၸႂ်ႉမၢႆၾူင်းၵေႃႉၼၼ်ႉၼႆႉ မီးသတိပိင်ႇၺႃႇလီ ၺၢၼ်ႇလႅတ်းသႅဝ်းလီ။ သင်ဝႃႈပွင်းဢွၵ်ႇမႃးလႆႈ 15 ပိူၼ်ႈႁွင်ႉပဵၼ်တူဝ်ၼပ်ႉ တီႈလီ လီၸိူင်ႉႁိုဝ်ၼႆ သင်ဝႃႈမီးဢူၺ်းၵေႃႉၵေႃႈ မီးဢူၺ်းၵေႃႉလီ ယဝ်ႉၵေႃႈ တေႁဵတ်းသင်ၼႆၵေႃႈ တေမီးၵူၼ်းၵမ်ႉထႅမ်လီၼႆၶႃႈဝႃႈ။ ပေႃးဝႃႈႁဝ်းပွင်းမႃးလႆႈ 24 ၼႃႇ ႁဵတ်းႁႂ်ႈႁူႉဝႃႈ တေတဵမ်ထူၼ်ႈမူၼ်ႈၸႂ်ၼႆၶႃႈ။ သင်ဝႃႈႁဝ်းပွင်းမႃးလႆႈ 36 တၢင်းႁၵ်ႉတၢင်းပႅင်း လွင်ႈဢူပ်းဢုၼ်ႇၸႂ်ၼၼ်ႉ တေမီးၼႃႇ။ ပွင်းမႃးလႆႈ 41 ဢႃႇၼၢတ်ႈပႃႇရမီႇ ၽုင်းတၼ်းၶူဝ်း လွင်ႈၵၢၼ်ၵပ်းသိုပ်ႇၼၼ်ႉၵေႃႈ တေၶႅမ်ႉလီၼႃႇ။ သင်ဝႃႈပွင်းမႃးလႆႈ 42 လၢတ်ႈယဝ်ႉလႆႈငိုၼ်းၶႃႈဝႃႈ။ လၢတ်ႈသၢမ်ၶေႃႈၸဵတ်းၶေႃႈၵေႃႈ လႆႈငိုၼ်းၼေႃႈ။ ပေႃးၸႂ်ႉမၢႆၾူင်းၼၼ်ႉၼႆလၢတ်ႈ ပေႃးဝႃႈ ဢမ်ႇၸႂ်ႈဝႃႈလႆႈလၢတ်ႈႁႂ်ႈလႆႈငိုၼ်း တေမိၼ်သၢၼ်းလူင်းမႃးလႆႈ ဢမ်ႇၸႂ်ႈၵေႃႈၼႃႇ။ ႁဵတ်းၵၢၼ်ၶဝ် ၸင်ႇလႆႈငိုၼ်းၵူၺ်းၵႃႈ လႆႈငိုၼ်းငၢႆႈ ႁႃငိုၼ်းငၢႆႈၼေႃႈ။ ပေႃးသင်ဝႃႈပွင်းမႃးယဝ်ႉ 45 လႆႈ 45 ၼႃႇ ၵူၼ်းၵေႃႉၼၼ်ႉ တေလၵ်းလႅမ်သႅဝ်းၵႃႈၼႆၶႃႈဝႃႈ ၵူၼ်းၸႂ်ႉမၢႆၾူင်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးၸႂ်ႉၵူၼ်းငိူဝ်ႈမႃးၵေႃႈ တေပဵၼ်ၵူၼ်းလႅတ်း ဢမ်ႇၸႂ်ႈဢိူဝ်ႈၵေႃႈ။ ၵူၺ်းၵႃႈ ပေႃးဝႃႈသင်ဝႃႈပဵၼ်ၵူၼ်းငိူဝ်ႈ မႃးၸႂ်ႉမၢႆၾူင်းၼၼ်ႉၼႆၵေႃႈ ပိူၼ်ႈတေလႅၼ်ယၢပ်ႇၼႆၶႃႈ လႅၼ်ယၢပ်ႇဢိတ်းၼိုင်ႈၼႆၶႃႈ။ ပေႃးဢမ်ႇၸႂ်ႉၼႆၵေႃႈ လႅၼ်ငၢႆႈဢိတ်းၼိုင်ႈၼႃႇ။ ပေႃးသင်ဝႃႈၵူၼ်းလႅတ်းၵေႃႈ ၸႂ်ႉမၢႆၾူင်းလႅတ်းၼႃႇ ၶႅၼ်းလႅတ်းၼႃႇၼေႃႈ။ ၵူၺ်းၵႃႈ ယႃႇပေလႅတ်းလိင်းၵၼ်ၼႃႇ။ ၵူၼ်းလႅတ်းလိင်းၼႆႉ ႁဵတ်းၵေႃႉၵီႇ။ ပေႃးပွင်းလႆႈ 46 46 ၼႆႉ တေၵၢမ်ႇလီၶႃႈ မီးၸူၵ်ႈမီးလၢပ်ႈ တိူဝ်ႉထီႇတိူဝ်ႉသျႄး ပွၵ်ႉထီႇပွၵ်ႉသျႄး။ ၸဝ်ႈ ဢဝ်ပွင်းလႆႈ 46 ၶဝ်ယင်းဢမ်ႇပွၵ်ႉၶႃႈလႃႇ။ ဢၼ်ၼႆႉတႄႉ မၼ်းပဵၼ်ၵႂၢင်ႈၵႂၢင်ႈ ပဵၼ်ပိူင်လူင်ၵေႃႈ လူဝ်ႇမႃးတူၺ်းထႅင်ႈဝႃႈ ႁွင်ႈၸုၺ်ႉႁဝ်း ၼမ်ႉလီၼိၼ်ၽႃႁဝ်း ၵမ်ႉၵမ်ႉ ၸူဝ်ႈၸႃႇတႃႇႁဝ်း ၶိုၼ်ႈၶိုၼ်ႈ ႁဝ်းလူဝ်ႇမႃးတူၺ်းၸွမ်းၼႆႉထႅင်ႈပႃးၼေႃႈ။ ဢၼ်ၼႆႉတႄႉ ပဵၼ်တီႈၵႂၢင်ႈၵႂၢင်ႈ။ သင်ဝႃႈပွင်းမႃးလႆႈ 65 ဢၼ်ၼႆႉတႄႉ မီးလွင်ႈၶိုပ်ႈၼႃႈ မီးမႅတ်ႉတႃႇဢၸုၼ်းလီၼႆၶႃႈဝႃႈ။ ပေႃးသင်ဝႃႈပွင်းလႆႈ 50 ဢၼ်ၼႆႉ ၸူဝ်ႈၸႃႇတႃႇလီ ယဝ်ႉၵေႃႈ မီးၼမ်ႉၵတ်ႉၶႅၼ်ႇၼႆၶႃႈၼေႃႈ။ သင်ဝႃႈပွင်းလႆႈ 51 ဢၼ်ၼႆႉၵေႃႈ လွင်ႈတဵမ်ထူၼ်ႈ လွင်ႈမူၼ်ႈၸႂ်ၼႆႉ တေမီးၼႃႇ။ ပေႃးဝႃႈပွင်းလႆႈ 54 လွင်ႈဢွင်ႇမၢၼ် ယဝ်ႉၵေႃႈ မၼ်ႈၵိုမ်းလီၼႆၶႃႈ။ ပွင်းလႆႈ 55 တၢင်းသိူဝ်းၼၼ်ႉ တေမိူၼ် ၶႃႈဝႃႈ မိူၼ်ၸႂ်ၼႆၶႃႈဝႃႈၼေႃႈ။ မီးတၢင်းသိူဝ်းမိူၼ်ၸႂ်ၼႃႇ။ ပွင်းလႆႈ 56 ဢၼ်ၼႆႉၵေႃႈ မီးၸူၵ်ႈမီးလၢပ်ႈ ယဝ်ႉၵေႃႈ လွင်ႈတၢင်းႁၵ်ႉၵေႃႈ မိူၼ်ၸႂ်။ ပွင်းလႆႈ 59 ၼႃႈၵၢၼ်မၼ်ႈၵိုမ်း ယဝ်ႉၵေႃႈ ငိုၼ်းၶမ်းမၼ်ႈၵႅၼ်ႇ။ ပွင်းလႆႈ 63 တၢင်းႁၵ်ႉမိူၼ်ၸႂ် ၼႃႈႁိူၼ်းမူၼ်ႈလီ။ ပွင်းလႆႈ 64 ႁႅင်းထၢတ်ႈၶွင် လွင်ႈဢွင်ႇမၢၼ်ၼၼ်ႉ တေမီးၶဝ်ႈမႃး ပွင်ႇဝႃႈ ႁဝ်းႁဵတ်းၵၢၼ်သင်ၵေႃႈ ဢွင်ႇမၢၼ်လႆႈငၢႆႈ ဢွင်ႇမၢၼ်လႆႈမိူၼ်ၸႂ် ၼမ်ၼမ်ၵေႇၵေႇ ႁူႉတိုၼ်းဢွင်ႇမၢၼ်ၼႆၶႃႈဝႃႈၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။